မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ၵိုတ်းဝႆႉ ဢၼ်တူဝ်ၼပ်ႉ ၸိူဝ်းပဵၼ်ၵူၼ်းၵႃႉၵူၼ်းၶၢႆ ၶဝ်ယွၼ်းမႃးလၢႆၵေႃႉ ယဝ်ႉၵေႃႈ မၢင်ၵေႃႉၵေႃႈ ယွၼ်းမႃးႁိုင်ဢႃႉ။ တူဝ်ၼပ်ႉဢၼ်ပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉၵူၼ်းၵႃႉ ဢၼ်တူဝ်ၼပ်ႉၵူၼ်းၵႃႉၵူၼ်းၶၢႆ ပေႃးၽႂ်ပဵၼ်ၵူၼ်းၵႃႉႁႃငိုၼ်းၼႃႇ ပေႃးၽႂ်ပဵၼ်ၶၢႆၶူဝ်းၶၢႆၶွင် ဢၼ်ႁဝ်းလႆႈၸႂ်ႉၽူင်း ႁႄႉလႄႈ ၵႃႉၶၢႆၼႃႇ ပေႃးၽႂ်ၸႂ်ႉၽူင်းႁႄႉလႄႈ ၵႃႉၶၢႆႁႃငိုၼ်း ပေႃးၼႆၼႃႇ ၸႂ်ႉတူဝ်ၼပ်ႉဢၼ်ၼႆႉ။ မိူဝ်ႈၼႆႉ ဢဝ်တူဝ်ၼပ်ႉ လႆႈငိုၼ်းလီ လႆႈငိုၼ်းလီတႄႉတႄႉၼႃႇ။ တူဝ်ၼပ်ႉဢၼ်ပၼ်မိူဝ်ႈၼႆႉ တူဝ်ၼပ်ႉလႆႈငိုၼ်းလီတႄႉတႄႉ ၸႂ်ႉၽူင်းၵႃႉၶၢႆ လႆႈငိုၼ်းလီ ၼႆၵႃႈႁူဝ်ၶေႃႈၼေႃႈ။ တူဝ်ၼပ်ႉဢၼ်လႆႈမိူဝ်ႈၼႆႉၼႆႉ ပဵၼ်တူဝ်ၼပ်ႉၸႂ်ႉၽူင်းၵႃႉၶၢႆ ၵႃႉၶၢႆလီ လႆႈငိုၼ်းလီ ႁဵတ်းၸိူင်ႉၼႆလႄႈၼႃႇ။ တူဝ်ၼပ်ႉၵႃႉၶၢႆ ၽၢႆႇႁႃငိုၼ်း ၽၢႆႇၵႃႉၶၢႆ 5649 ၼႃႇ 5649။ ပေႃးၽႂ်မီးတူဝ်ၼပ်ႉ 5649 ၸပ်းၵၼ် ၵူၼ်းၵေႃႉၼၼ်ႉ ပဵၼ်ၵူၼ်းၵႃႉၶၢႆ လႆႈငိုၼ်းလီၼမ်လိူဝ်ပိူၼ်ႈ လႆႈငိုၼ်းလီငၢႆႈလိူဝ်ပိူၼ်ႈ ၶၢႆသင်ၵေႃႈ ၶၢႆလႆႈလီလိူဝ်ပိူၼ်ႈ ၶၢႆလႆႈၼမ်လိူဝ်ပိူၼ်ႈ။ ဢၼ်တီႈပေႃႈသြႃႇဢဝ်တူဝ်ၼပ်ႉမႃးပၼ် မီးယူႇသွင်ၵူႈၼႃႇ သွင်ၵူႈ။ ၵူႈထီႉၼိုင်ႈ 5649 9465 ဢၼ်ၼႆႉပဵၼ်ၵူႈထီႉၼိုင်ႈၼႃႇ ပဵၼ်ၵူႈၼိုင်ႈ။ ထႅင်ႈၵူႈထီႉသွင်သမ်ႉ 6249 လႄႈ 9426 ဢၼ်ၼႆႉပဵၼ်ၵူႈထီႉသွင် ပဵၼ်သွင်ၵူႈဝႆႉ။ ၼႂ်းသွင်ၵူႈၼႆႉ လႆႈဢၼ်လႂ်ၵေႃႈ ဢဝ်ဢၼ်ၼၼ်ႉၶႃႈၼႃႇ လႆႈဢၼ်လႂ်ၵေႃႈ ဢဝ်ၼၼ်ႉ။ ပေႃးဝႃႈ ၵႂႃႇႁႃလႆႈ 5649 ဢၼ်ၼႆႉ လီထီႉၼိုင်ႈဢႃႉၼႃႇ လီထီႉၼိုင်ႈ ပေႃးၵႂႃႇႁႃလႆႈၼႃႇ။ ပေႃးၽႂ်ႁႃလႆႈ 5649 ၵေႃႉၼႆႉတႄႉ ပဵၼ်ၵူၼ်းဢၼ်လႆႈငိုၼ်းလီလိူဝ်ပိူၼ်ႈဢႃႉၼႃႇ ထီႉၼိုင်ႈဢႃႉ။ ၵမ်းၼႆႉသမ်ႉ ထႅင်ႈၵေႃႉသမ်ႉ ၵေႃႉလႂ်ႁႃလႆႈ 6249 ဢၼ်ၼႆႉသမ်ႉပဵၼ်လီထီႉသွင်ၼႃႇ လီထီႉသွင် လီထီႉသွင်ၼႆႉ 6249 ဢၼ်ၼႆႉပဵၼ်လီထီႉသွင်ၼႃႇ။ ပေႃးၽႂ်ႁႃလႆႈထီႉၼိုင်ႈ ထီႉၼိုင်ႈၼႆႉ 5649 ပေႃးၽႂ်ႁႃလႆႈထီႉသွင်ၵေႃႈ 6249။ ၼႃႇ။ ပေႃးလႆႈထီႉၼိုင်ႈ တင်းထီႉသွင်ၼႆၵေႃႈ ၵျႃႉၼႃႇယဝ်ႉ ၼႃႇ ၵျႃႉၼႃႇယဝ်ႉ။ မီးတၢင်းၵျေႃႇၸႂ်သိူဝ်းၸႂ် မီးတၢင်းတူဝ်ၵျေႃႇၸႂ်ၵျေႃႇ ၼႂ်းၵၢၼ်ႁႃငိုၼ်း ၵူႈဝၼ်းၵူႈဝၼ်း ဢၼ်သူၸဝ်ႈႁႃငိုၼ်းၼၼ်ႉၶႃႈ ၼႃႇ။ ၵမ်းၼႆႉ လုင်းသြႃႇတေတၢင်ႇလၢတ်ႈၼႄ ဢထိပ်ႉပႄႇမၼ်း တေလၢတ်ႈၼႄတီႈပွင်ႇမၼ်း ၼႃႇ တေလၢတ်ႈၼႄတီႈပွင်ႇမၼ်း တူဝ်ၼပ်ႉ တူဝ်ႁႃႈ ပွင်ႇဝႃႈ မီးသတိ မီးပၺ်ႇၺႃႇ ၼႃႇ မီးသတိ မီးပၺ်ႇၺႃႇ တူဝ်ႁႃႈ။ တူဝ်ႁူၵ်း ပွင်ႇဝႃႈ တူဝ်ငိုၼ်း မီးငိုၼ်း လႆႈငိုၼ်း တၢင်းၵျေႃႇၸႂ် သိူဝ်းၸႂ် ဢၼ်ၼႆႉပဵၼ်တူဝ်ႁူၵ်း ၼႃႇ။ ႁႃႈတင်းႁူၵ်းၼႆႉ ၸပ်းၵၼ်ၼႃႇ။ 56 65 ၼႆႉ ပေႃးၽႂ်မီးၼႆႉ မၼ်းတိုၼ်းၽၢၼ်ဢႃႉ မၼ်းၽၢၼ်။ 56 65 ၼႆႉ မၼ်းၽၢၼ်ဢႃႉ။ ၵမ်းၼႆႉ သမ်ႉမႃးထႅင်ႈ 64 ၼႃႇ။ ႁူၵ်း မေႃလၢတ်ႈ ဢမ်ႇၸႂ်ႈ ႁူၵ်းၼႆႉ တၢင်းၵျေႃႇ တၢင်းသိူဝ်း တူဝ်ၵျေႃႇၸႂ်သိူဝ်းၸႂ် တူဝ်ၵျေႃႇၸႂ်ၵျေႃႇ။ 64 ပဵၼ်ၵူၼ်းမေႃလၢတ်ႈ မေႃဢုပ်ႇ မေႃၵပ်းသိုပ်ႇ။ ပေႃးဝႃႈမီး 64 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၼႃႇ။ 64 46 ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၼႃႇ။ ၵမ်းၼႆႉသမ်ႉ 49 ၼႃႇ 49 49 ၼႆႉ ပဵၼ်တူဝ်ၼပ်ႉ ၵႃႉၶၢႆလီ ၵပ်းသိုပ်ႇလီ လၢတ်ႈသင် မီးလုၵ်ႈၵႃႉ မီးလုၵ်ႈၵႃႉ ဢုပ်ႇႁေၵေႃႈ သိုဝ်ႉဝႆး ၼႃႇ လၢတ်ႈတေႃႇႁေၵေႃႈ သိုဝ်ႉဝႆး သိုဝ်ႉဝႆး ၶၢႆဝႆး ပဵၼ်ၵူၼ်းဢွၵ်းဢေႃလႅတ်း ပဵၼ်ၵူၼ်းဢၼ်ပၢႆးဝူၼ်ႉလႅတ်း ပဵၼ်ၵူၼ်းဢၼ်တၼ်းပိူၼ်ႈၵူႈမဵဝ်း တၼ်းၵူၼ်း တၼ်းၵဵမ်း ၵႃႉၶၢႆဢွၵ်ႇဝၢၼ်ႈဢွၵ်ႇမိူင်း ဢဝ်ၶူဝ်းၼႂ်းမိူင်း ၶၢႆဢွၵ်ႇၼွၵ်ႈမိူင်း ၵေႃႈ 94 ၼႆၶႃႈ။ ၵႃႉၶၢႆဢဝ်ၶူဝ်းမိူင်းၼွၵ်ႈ ၶဝ်ႈမႃးၶၢႆၼႂ်းမိူင်း ၵေႃႈ 94 ၼႆၶႃႈ။ ၶိူင်ႈၸႂ်ႉၾႆးၾႃႉ ဢၼ်ပိူၼ်ႈႁွင်ႉဝႃႈ ထႅၵ်ႉၼူဝ်ႇလူဝ်ႇၵျီႇ ၵူႈမဵဝ်း ၶိူင်ႈၸႂ်ႉ ဢၼ်ပိူၼ်ႈႁဵတ်းမႃး ၶိုတ်းၵၢပ်ႈပၢၼ်မႂ်ႇ ဢမ်ႇဝႃႈၾူၼ်း ဢမ်ႇဝႃႈၶွမ်ႇပိဝ်ႇတႃႇ ဢမ်ႇဝႃႈၶိူင်ႈၸႂ်ႉၾႆးၾႃႉ ၵူႈမဵဝ်းမဵဝ်း ၵေႃႈ 94 ၼႆၶႃႈ။ ပေႃးၽႂ်မီး 94 ၼႆ လႆႈဝႃႈပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း။ ဢၼ်ၼႆႉၼႆႉ လုင်းသြႃႇသမ်ႉဢဝ်မႃးၸူးၵၼ် ပဵၼ်ၸုမ်းဢၼ်ၶဝ်ႈၵၼ်လႆႈလီၼႃႇ ပဵၼ်ၸုမ်းဢၼ်ၶဝ်ႈၵၼ်လႆႈလီ။ ပေႃးဝႃႈ တူဝ်လႂ်တူဝ်ၼိုင်ႈ ၶၢတ်ႇၵႂႃႇ ပေႃးၼႆၵေႃႈ မၼ်းတဵမ်ထူၼ်ႈ လူဝ်ႇလႆႈႁႂ်ႈမၼ်းမီးၸေးၸေး မိူၼ်ၼင်ႇလုင်းသြႃႇဢဝ်မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် လႆႈႁူႉမိူဝ်ႈလဵဝ်ၼႆႉၶႃႈ။ မၼ်းပဵၼ်တူဝ်ၼပ်ႉ 5649 ၼႃႇ မၼ်းပဵၼ်သွင်ၵူႈဝႆႉၶႃႈၼၼ်ႉၼႃႇ သွင်ၵူႈ။ ၵူၺ်းၵႃႈ သွင်ၵူႈ မၼ်းပဵၼ်ၵူႈတီႈ ၽၢတ်ႇၵၼ်ဢမ်ႇလႆႈၼႃႇ ၽၢတ်ႇၵၼ်ဢမ်ႇလႆႈ။ မၼ်းပဵၼ်ၵူႈႁၵ်ႉၵၼ် မၼ်းပဵၼ်ၵူႈၸပ်းၵၼ် မၼ်းပဵၼ်ၵူႈၵၼ် မဵဝ်းၸပ်းၵၼ် မဵဝ်းႁၵ်ႉၵၼ် မဵဝ်းၸွႆႈၵၼ် မဵဝ်းထွၵ်ႈၵၼ် မၼ်းၽၢတ်ႇၵၼ်ဢမ်ႇလႆႈ။ ပေႃးဢဝ်ၵႂႃႇဝႆႉ ၵေႃႉတီႈၵေႃႉတၢင်းၼႆႉ ဢၵျူဝ်းမၼ်းတေဢမ်ႇမိူၼ်ၼႆဢႃႉ။ ပေႃးၸိူင်ႉၼၼ်ၵေႃႈ လူဝ်ႇလႆႈဝႆႉႁႂ်ႈၸပ်းၵၼ် မိူၼ်ၼင်ႇတီႈပေႃႈသြႃႇဢဝ်မႃးလၢတ်ႈတႅမ်ႈလူင်းၵႂႃႇၼႆႉ လူဝ်ႇလႆႈပဵၼ်တူဝ်ၼပ်ႉ 5649 ၸိူင်ႉၼႆ ၸင်ႇၵွႆႈမၼ်း ႁၼ်ၽွၼ်းလီမၼ်းၼင်ႇ ပေႃႈသြႃႇလၢတ်ႈၼႄသူၸဝ်ႈဝႃႈ ပေႃးၽႂ်ၸႂ်ႉ မၢႆၾူၼ်းဢၼ်ၼႆႉ ပဵၼ်ၵူၼ်းၵႃႉၶၢႆ ၶၢႆၵေႃႈၶၢႆလီ ၶၢႆသင်ၵေႃႈ လႆႈၶၢႆ ယဝ်ႉၵေႃႈၶၢႆလီၸွမ်းၼႃႇ ၶၢႆသင်ၵေႃႈၶၢႆလီ ယဝ်ႉၵေႃႈၶၢႆသင်ၵေႃႈလႆႈၶၢႆၵူႈမဵဝ်း လႆႈငိုၼ်းလီ လႄႈ ၵႃႉၶၢႆလီ ၼေႃႈ။ လႆႈငိုၼ်းလီလႄႈ ၵႃႉၶၢႆလီ၊ ၵႃႉၶၢႆလီ လႆႈငိုၼ်းလီ။ ၵမ်းၼႆႉမႃးတူၺ်း ၵူႈထီႉသွင်။ ၵူႈထီႉသွင်ၼႆႉ 6249၊ 6249။ ၼႂ်းတူဝ်ၼပ်ႉ ၵူႈၸိူဝ်ႉၸိူဝ်ႉ ၼႂ်းတူဝ်ၼပ်ႉ ၵူႈတူဝ်တူဝ် ပေႃးထၢမ်ဝႃႈ ဢၼ်လႂ်လႆႈငိုၼ်းလီလိူဝ်ပိူၼ်ႈၼႃႇ တူဝ်ၼပ်ႉ 62 ၼႆႉ လႆႈငိုၼ်းလီလိူဝ်ပိူၼ်ႈဢႃႈ။ ပေႃးမႃးတူၺ်း ဢထိပ်ႉပႄႇသမ်ႉ 6 ၼႆႉ ပွင်ႇဝႃႈ မေႃၵျေႃႇ မေႃပျေႃႇ မေႃသိူဝ်း မေႃသိလပ မေႃဢၼုပိၺ်ႇၺႃႇ ပၢႆးမွၼ်းၶႅမ်ႉ လွင်ႈတၢင်းၵျေႃႇၸႂ်သိူဝ်းၸႂ်ၼႆႉ ယူႇၼႂ်းတူဝ် 6။ ယဝ်ႉၵေႃႈပဵၼ်တူဝ်ငိုၼ်း၊ 6 ၼႆႉပဵၼ်တူဝ်ငိုၼ်း။ ယဝ်ႉၵေႃႈ ၵူၼ်းမီးတူဝ် 6 ၼႆႉ ၸႂ်ၵျေႃႇ တူဝ်ၵျေႃႇ ႁဵတ်းသင်ၵေႃႈငၢႆႈၼႃႇ။ ၵူၼ်းႁဝ်းၼႆႉ ပေႃးတူဝ်ၵျေႃႇ ၸႂ်ၵျေႃႇ ႁဵတ်းသင်ၵေႃႈငၢႆႈ။ ၼႆႉၵေႃႈ တူဝ် 6 ၶိုၼ်ႈမႃးဢွၼ်တၢင်း။ ယဝ်ႉၵေႃႈ တူဝ် 2 ၼႆႉ တူဝ် 2 ၼႆႉ တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းတွင်းၸႃး ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ထႅင်ႈၵေႃႉၼိုင်ႈ။ ယဝ်ႉၵေႃႈ 62 ၼႆႉ ၵူႈၵၼ်ၼႂ်းၵၢၼ်ငိုၼ်းလီ ယဝ်ႉၵေႃႈသမ်ႉ တိုတ်ႉမႃးထႅင်ႈ 624 ၼႃႇ။ ပေႃး 624 ပေႃးၼႆ သၢမ်တူဝ်ၼႆႉၵေႃႈ ၶႅမ်ႉတႄႉတႄႉ။ ပေႃးဝႃႈ 4 ၼၼ်ႉ မေႃလၢတ်ႈ မေႃၸႃ မေႃၵပ်းသိုပ်ႇ မေႃၵႃႉၶၢႆ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ပဵၼ်ၵူၼ်းမေႃၵပ်းသိုပ်ႇၵူၼ်း။ ယဝ်ႉ ၶႅမ်ႉၼႃႇယဝ်ႉ။ တူဝ် 6 ပဵၼ်တူဝ်ငိုၼ်း ပဵၼ်တူဝ်ၵျေႃႇ ပဵၼ်တူဝ်ငိုၼ်းလီ ပဵၼ်တူဝ်တၢင်းၵျေႃႇၸႂ်သိူဝ်းၸႂ်လီ။ တူဝ် 2 ပဵၼ်လွင်ႈမေႃဢုပ်ႇမေႃလၢတ်ႈ တွင်းၸႃးတွင်းၵိုမ်း။ တူဝ် 4 မေႃၵပ်းသိုပ်ႇ မေႃဢုပ်ႇမေႃလၢတ်ႈ မေႃၵႃႉၶၢႆ။ မႃး ၵမ်းၼႆႉ ဢဝ်မႃးထႅင်ႈဢၼ်ဝႆးမၼ်း တၢင်းဢုပ်ႇ တၢင်းၵပ်းသိုပ်ႇ တၢင်းၵျေႃႇၸႂ် ပၢႆးမွၼ်းၵူႈလွင်ႈၼႆႉ တဵမ်ထူၼ်ႈဢႃႈ။ ႁဝ်းတေဢဝ်မႃး ဢၼ်တႅပ်းတတ်းမၼ်း ဢၼ်တႅပ်းတတ်းမၼ်းသမ်ႉပဵၼ်တူဝ် 9 ၼႃႇ။ ပေႃးပဵၼ် 6249 ပေႃးၼႆၼႃႇ 6249 ၼႆႉ ၶႅမ်ႉထူၼ်ႈဢႃႈၼႃႇ။ 6249 ၼႆႉ ၶႅမ်ႉထူၼ်ႈဢႃႈ။ ၶႅမ်ႉလွင်ႈၸိူင်ႉႁိုဝ်ၼႆ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ဢၸုၼ်းၵေႃႈလီ ၵႃႉၶၢႆၵေႃႈလီ ယူႇတၢင်းလႂ် ပိူၼ်ႈၵေႃႈႁၵ်ႉ၊ ၵႂႃႇတၢင်းလႂ် ပိူၼ်ႈၵေႃႈႁၵ်ႉ၊ လၢတ်ႈသင် ပိူၼ်ႈၵေႃႈလီႁၵ်ႉ၊ ႁဵတ်းသင် ပိူၼ်ႈၵေႃႈလီႁၵ်ႉ၊ မီးၵူၼ်းၸွႆႈ။ ပေႃးၸိူင်ႉၼႆၼႆႉ လုင်းသြႃႇလိူၵ်ႈဢဝ်မႃးပၼ် ပေႃႈမႄႈပီႈၼွင်ႉၶဝ် တူဝ်ၼပ်ႉမီးငိုၼ်း တူဝ်ၼပ်ႉမီးငိုၼ်း လႆႈငိုၼ်းလီ တူဝ်ၼပ်ႉတူဝ်ၵျေႃႇၸႂ်ၵျေႃႇ လႄႈ ၵႃႉၶၢႆလီၼႆႉ ပဵၼ်ၸုမ်းဢၼ်ၼႆႉၶႃႈ။ 5649 လႄႈ 6249 ၼႃႇ။ ဢၼ်ၼႆႉမၼ်းၸီႉၸုင်ႇတဵမ်ထူၼ်ႈ။ ပေႃးႁဝ်းမႃးဢဝ်သၢမ်တူဝ်ၵေႃႈ 649၊ 249 ၼႆႉ မၼ်းၶႅမ်ႉယူႇ မၼ်းလီယူႇ ၵူၺ်းၵႃႈ ပႆႇတဵမ်ထူၼ်ႈၼႃႇ ပႆႇတဵမ်ထူၼ်ႈ။ ပေႃးႁႂ်ႈတဵမ်ထူၼ်ႈၵေႃႈ လူဝ်ႇလႆႈမိူၼ်ၼင်ႇ တီႈပေႃႈသြႃႇဢဝ်မႃးတၢင်ႇလၢတ်ႈ ႁႂ်ႈမၼ်းမီး 5649 ဢမ်ႇၼၼ်ၵေႃႈ 6249။ ပေႃးပဵၼ်ၸိူင်ႉၼႆ ၸင်ႇပဵၼ်ဢၼ်လႆႈငိုၼ်းလီၼႃႇ။ သူၸဝ်ႈ ၸူမ်းထူၼ်ႈၼမ်ၸႂ်ႁႃႉ မိူဝ်ႈၼႆႉၼႃႇ၊ သူၸဝ်ႈၸူမ်းထူၼ်ႈၼေႃႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈၸူမ်းၼႆ ၵူၼ်းၵူႈၵေႃႉၵေႃႈ ၶႂ်ႈမီးငိုၼ်းၵူႈၵေႃႉ၊ ၵူၼ်းၵူႈၵေႃႉၵေႃႈ ႁဵတ်းတၢင်းၵႃႉတၢင်းၶၢႆၵေႃႈ ၶႂ်ႈႁႂ်ႈၶၢႆလီၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႆႉ လုင်းသြႃႇဢဝ်တူဝ်ၼပ်ႉမႃးပၼ် ဢၼ်လီလိူဝ်ပိူၼ်ႈဢႃႈ။ ဢၼ်လီတႄႉတႄႉၵမ်းလဵဝ်ၼႃႇ၊ လီတႄႉတႄႉ။ ပေႃးထၢမ်ဝႃႈ ၸွင်ႇသူၸဝ်ႈမီးႁႃႉၼႆ သူၸဝ်ႈတူၺ်းၽူင်းၽႂ်ၽူင်းမၼ်းၼႃႇ။ ပေႃးဝႃႈမီးၼႆၵေႃႈ ယိၼ်းၸူမ်းၸွမ်းဢႃႉ ယိၼ်းလီၸွမ်း။ ပေႃးဢမ်ႇပႆႇမီးၼႆၵေႃႈ တႅမ်ႈဝႆႉ မၢႆဝႆႉ။ ပေႃးမိူဝ်ႈလႂ်ၵႂႃႇ လႆႈၵႂႃႇတီႈပိူၼ်ႈၶၢႆၼႃႇ ၵႂႃႇလိူၵ်ႈသိုဝ်ႉႁႂ်ႈလႆႈၼႃႇ ၵႂႃႇလိူၵ်ႈသိုဝ်ႉႁႂ်ႈလႆႈ။ မၼ်းပဵၼ်ဢၼ်ၸွႆႈ ပုၼ်ႈတႃႇ ႁဝ်းတေမီးငိုၼ်းငၢႆႈ ႁဝ်းတေမီးငိုၼ်းၼမ်။ ႁဝ်းၶၢႆၶူဝ်းၵေႃႈၶၢႆလီ ႁဝ်းၵႃႉၶၢႆၵေႃႈၶၢႆလီ။ ပေႃးႁဝ်းဢဝ်ၽူင်းႁႂ်ႈလတ်းတေႃႇပိူၼ်ႈ ပိူၼ်ႈၵေႃႈသိုဝ်ႉႁဝ်းဝႆးဝႆးၼႃႇ။ ၼႆႉပဵၼ်တူဝ်ၼပ်ႉဢၼ်ပၼ်ၽွၼ်းလီ ၽၢႆႇၵၢၼ်ငိုၼ်းၶႃႈ ပေႃႈမႄႈပီႈၼွင်ႉၶဝ် ပဵၼ်ၽၢႆႇၵၢၼ်ငိုၼ်း။ 09662954258 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ ၵမ်းၼႆႉ လွင်ႈမၢႆၽူင်းတႄႉ 0639819296 ဢၼ်ၼႆႉႁႃမႂ်ႇၼႃႇ။ မိူဝ်ႈၵႆႈၼႆႉ လၢတ်ႈလွင်ႈမၢႆၽူင်း ဢၼ်ၶႅမ်ႉၶႅမ်ႉယဝ်ႉၵႂႃႇယဝ်ႉ။ ၵမ်းၼႆႉ တေသိုပ်ႇ လွင်ႈထီႉသွင်။ လွင်ႈထီႉသွင်ၼႆႉ ပွင်းဢီႇယႃႇၶၢႆၼႃႇ၊ ပွင်းဢီႇယႃႇၶၢႆ။ ပေႃးၽႂ်လူဝ်ႇဢီႇယႃႇတႆးၼႃႇ ၼိူဝ်ႉလိူတ်ႇၼိူဝ်ႉမႆႈ ဢမ်ႇၼၼ်ၵေႃႈ ႁိူၵ်ႇၸဵပ်း သူပ်းၸဵပ်း ဢွၵ်ႇတိုင်ႇဢွၵ်ႇပူမ် ၸွမ်းတူဝ်ၸွမ်းၶိင်း ဢမ်ႇၼၼ်ၵေႃႈ ပဵၼ်ယဵဝ်ႈၸဵမ်းယဵဝ်ႈဝၢၼ် ပဵၼ်လိူတ်ႈသုင် ၵိၼ်ပၼ်ယႃႈယႃၼႆႉ တၵ်းႁၢႆသဵင်ႈယဝ်ႉ။ ပဵၼ်ယေႃးၵႃႇဢၼ်ဝႃႈမႃးၼႆႉ တၵ်းႁၢႆယူႇယဝ်ႉၼႃႇ။ ဢၼ်ၼႆႉ ၽႂ်ၶႂ်ႈလႆႈၵေႃႈ သင်ႇမႃးၼေႃႈ။ ယႃႈယႃတႆးႁဝ်းၼႃႇ၊ ယႃႈယႃတႆးႁဝ်း။ ယဝ်ႉၵေႃႈမီး ယႃႈထၢတ်ႈလေးပႃး၊ ယဝ်ႉၵေႃႈမီး ယႃႈငၢၼ်း၊ ယဝ်ႉၵေႃႈမီး ယႃႈလိူတ်ႈၸေႃႇၵီႇ ၼေႃႈ၊ ယဝ်ႉၵေႃႈ ယႃႈယႃၵိၼ်ၽိတ်း ၸိူဝ်းၼႆႉၵေႃႈမီး။ 0619346974။ ၵေႃႉၼႆႉၼႆႉ မီး 69 ၼႃႇ။ ၵူၼ်းမီး 69 ၼႆႉၵေႃႈ လႆႈငိုၼ်းလီဢေႃႈ။ 0945665289 ဢၼ်ၼႆႉၵေႃႈလီၶႃႈ။ 0926529962 ဢၼ်ၼႆႉၵေႃႈလီၶႃႈ။ ပေႃးႁဝ်းမီးတူဝ်ၼပ်ႉ ဢၼ် မၼ်းပဵၼ်တၢင်းၽႂ်တၢင်းမၼ်းၼႃႇ တူဝ်ၼပ်ႉၼႆႉ မၼ်းပဵၼ်သဵၼ်ႈတၢင်းၽႂ်သဵၼ်ႈတၢင်းမၼ်း။ မၼ်းမိူၼ်ၵူၼ်းႁဝ်းၼႆႉၵႃႈ ၵူၼ်းႁဝ်းၼႆႉ ၵေႃႉလႄႈၵေႃႉ ႁဵတ်းၵၢၼ်မၼ်း လႃႈလီႈမိူၼ်ၵၼ်။ ၵမ်ႈၽွင်ႈၵေႃႈ ၶၢႆၶဝ်ႈၶႃမူ၊ ၵမ်ႈၽွင်ႈၵေႃႈ ၶၢႆၶဝ်ႈမၼ်းၵႆႇ၊ ၵမ်ႈၽွင်ႈၵေႃႈ ၶၢႆၶဝ်ႈသဵၼ်ႈ၊ ၵမ်ႈၽွင်ႈၵေႃႈ ၶၢႆၶဝ်ႈသွႆး၊ ၵမ်ႈၽွင်ႈၵေႃႈ ႁဵတ်းသူၼ်။ ၼႃႈၵၢၼ်ၵူၼ်းႁဝ်းၵေႃႈ ဢမ်ႇမိူၼ်ၵၼ်။ ယဝ်ႉၵေႃႈ တူဝ်ၼပ်ႉ ဢၼ်ႁဝ်းၶႃႈၸႂ်ႉၼႂ်းမၢႆၽူင်းၼႆႉၵေႃႈ ဢၵျူဝ်းမၼ်းဢမ်ႇမိူၼ်ၵၼ်။ ပေႃးသူၸဝ်ႈၶႂ်ႈမီးငိုၼ်းၼႃႇ၊ ပေႃးသူၸဝ်ႈၶႂ်ႈမီးငိုၼ်းၵေႃႈ ပေႃးသူၸဝ်ႈသမ်ႉဝႃႈ ၵႃႉၶၢႆၼႃႇ ၶႃႈၵႃႉၶၢႆ ႁႂ်ႈၶၢႆလီ ႁႂ်ႈၶႃႈလႆႈငိုၼ်းလီၼႆ သိုဝ်ႉမိူၼ်တီႈပေႃႈသြႃႇပၼ်ၼႃႇ၊ သိုဝ်ႉပၼ် ဢၼ်တီႈပၼ်မိူဝ်ႈၼႆႉၼႆႉ တူဝ်ၼပ်ႉပၼ်မိူဝ်ႈၼႆႉၼႃႇ တူၺ်းထႅင်ႈၵမ်းၵႃႈ။ 5649 ၼႃႇ၊ 6 4 9 ၼႆႉ တူဝ်ၼပ်ႉၶႅမ်ႉ 5 6 4 9။ 6 2 4 9 ၼႆႉ ပဵၼ်ႁွင်ႉဝႃႈ တူဝ်ၼပ်ႉမီးငိုၼ်း။ မိူဝ်ႈပီႈၼွင်ႉယွၼ်းမႃးၼႆႉ ၶႃႈၵေႃႈလႆႈဢဝ် ဢၼ်တီႈပီႈၼွင်ႉယွၼ်းဝႃႈ ၶႂ်ႈမီးငိုၼ်း ၼႃႇ ၶႂ်ႈမီးငိုၼ်း ႁဵတ်းႁႂ်ႈ ၶႃႈလႆႈယွၼ်းၵႂႃႇတီႈသလႃႇႁဝ်း ပိူၼ်ႈၶႂ်ႈလႆႈတူဝ်ၼပ်ႉ ဢၼ်ၸႂ်ႉၼႂ်းမၢႆၽူင်းၼႆႉ ႁႂ်ႈလႆႈငိုၼ်းလီဝႃႈၼႃႇ။ သလႃႇႁဝ်းဝႃႈ ၶဝ်ႁဵတ်းၵၢၼ်သင် ဢဝ်ႁဵတ်းတၢင်းၵႃႉတၢင်းၶၢႆၼႆၵေႃႈ ဢေႃႈ ပေႃးတၢင်းၵႃႉၶၢႆၼႆႉ ၼႆႉ တႅမ်ႈမႃးပၼ်ၼႃႇ မိူဝ်ႈၼႆႉၼႃႇ တႅမ်ႈမႃးပၼ်ၵေႃႈ ပေႃးသြႃႇၵေႃႈလႆႈဢဝ်လူင်း ပၼ်ပေႃႈမႄႈပီႈၼွင်ႉၶဝ်လႆႈႁူႉ ဝႃႈၸႂ်ႉတူဝ်လႂ်မီးငိုၼ်း ၼႃႇ ၸႂ်ႉမၢႆၽူင်းတူဝ်လႂ်မီးငိုၼ်း ဢၼ်ဝႃႈလႆႈႁူႉၶႃႈၼေႃႈ။ မိူဝ်ႈၼႆႉၶႃႈၼႃႇ ၸႂ်ႉႁႂ်ႈမိူၼ်ၼင်ႇမိူဝ်ႈၼႆႉၶႃႈၼႃႇ ပေႃးၶႂ်ႈမီးငိုၼ်း ပေႃးဢဝ်ၽူင်းႁႂ်ႈႁႃငိုၼ်း ၼႃႇ ပေႃးဝႃႈၵူၼ်းဢဝ်ၽူင်းႁႂ်ႈႁႃငိုၼ်းၼႆႉ ပေႃးလူဝ်ႇႁင်ၵေႃႈ ႁဝ်းတေလၢတ်ႈၼႂ်းၽူင်းဝႃႈ ဢဝ်လႂ် ဢဝ်မဵဝ်းလႂ် ဢဝ်မဵဝ်းၵႃႈႁိုဝ် ၼႃႇ မဵဝ်းလၢႆလူဝ်း လႄႈၵေႃႈ ယူႇၵႃႈလႂ်ၼႆႉ ႁဝ်းဢုပ်ႇၵၼ်ၼႂ်းၽူင်း။ ပေႃးႁဝ်းဢဝ်ၽူင်းႁႂ်ႈႁႃငိုၼ်း ပုၼ်ႈတႃႇႁဝ်းတေမၢၵ်ႈမီးဝႆးဝႆး လႆႈငိုၼ်းလီ ပေႃးၼႆၵေႃႈ ယွၼ်းႁႂ်ႈသူၸဝ်ႈႁႃသိုဝ်ႉမၢႆၽူင်းဢၼ်ပၼ်မိူဝ်ႈၼႆႉၶႃႈ။ မိူဝ်ႈၼႆႉၼႆႉ တေမီးယူႇသွင်ၵူႈၶႃႈၼေႃႈ။ ၵူႈထီႉၼိုင်ႈၼႆႉ တေပဵၼ် 5649 ၶႃႈၼေႃႈ။ ၵူႈထီႉၼိုင်ႈၼႆႉပဵၼ် 5649 ၼႆႉ ၵူႈထီႉၼိုင်ႈ။ ၵူႈထီႉသွင်သမ်ႉ 6249 6249 6249 ၼႆႉ ၼႆႉၵေႃႈ ပဵၼ်ဢၼ်ဝႃႈ ပဵၼ်တူဝ်ၼပ်ႉဢၼ်လႆႈငိုၼ်းလီၶႃႈ။ တူဝ်ၼပ်ႉမီးငိုၼ်းလီ လႆႈငိုၼ်းလီ ၵႃႉၶၢႆလီ လႆႈငိုၼ်းငၢႆႈ မီးငိုၼ်းငၢႆႈၼႃႇ ၶၢႆသင်ၵေႃႈၶၢႆငၢႆႈၶႃႈ။ ၵႃႈၼႆႉၶႃႈ မိူဝ်ႈၼႆႉ မႃး ပီႈၼွင်ႉတေမႃးသိုဝ်ႉပပ်ႉလိၵ်ႈဝႃႈ ၶဝ်မႃးပႂ်ႉဝႆႉ လုင်းသြႃႇတေလႆႈၵႂႃႇႁႅၼ်းပပ်ႉလိၵ်ႈပၼ်ၶဝ် တေယွၼ်းဢၶႂၢင်ႉမႂ်ႇသုင် ပေႃႈမႄႈပီႈၼွင်ႉၶဝ်ၵွၼ်ႇၼႃႇ။ ၸိူဝ်းသူၸဝ်ႈထၢမ်မႃးၼၼ်ႉ ၵမ်းလုင်းသြႃႇတေတူၺ်းပၼ်ၼႃႇ။ ဢၼ်သူၸဝ်ႈထၢမ်မႃး ၵမ်းတေတူၺ်းပၼ် မိူဝ်ႈလဵဝ်ၵေႃႈ တူၺ်းပၼ်ၵႃႈၼႆႉၵွၼ်ႇ။ ယဝ်ႉၵေႃႈတေ မိူဝ်ႈၼႆႉလႆႈပၼ်သူၸဝ်ႈသွင်ၵူႈၼႆႉ လီတႄႉတႄႉၶႃႈၼႆႉၼႃႇ လီတႄႉတႄႉ။ ပေႃးလီၼႆႁဵတ်းၼႆၼေႃႈ ယုၵ်ႉပၼ်သွင်ၼိဝ်ႉဢႃႉ လီတင်းသွင်ၵူႈၶႃႈ။ ၵႂႃႇသိုဝ်ႉ 5649 သႂ်ႇဝႆႉၼႂ်းၽူင်းၵေႃႈလႆႈ ၵႂႃႇသိုဝ်ႉ 6249 ၼႆႉၵေႃႈလႆႈ။ ၵူၺ်းၵႃႈ မၼ်းပဵၼ်ၽၢႆႇႁႃငိုၼ်းၼႃႇ ၽၢႆႇႁႃငိုၼ်း ၽၢႆႇၵႃႉၶၢႆ ၽၢႆႇႁႃငိုၼ်းၼႃႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ။ ယွၼ်းႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈၽူႈထွမ်ႇငိၼ်းၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။